မႂ်ႇသုင်ၶႃႈ။ လွၵ်းမိုဝ်းတႆးၵမ်ႈၽွင်ႈၶႃႈၼေႃႈ ဢၼ်မီးၼႂ်း ပလေးသတူဝ်း ၼၼ်ႉ လႆႈႁၢႆၵႂႃႇၼႆၶႃႈၼေႃႈ။ ဢၼ်မိူဝ်ႈမၼ်းၽွင်းမၼ်းတိုၵ်ႉယူႇယူႇၼၼ်ႉၼႆႉ မီးဝႅပ်ႉသၢႆႉ ဢၼ်တီႈဢဝ်ဢႅပ်ႉၼႂ်း ပလေးသတူဝ်း ႁႂ်ႈၵႂႃႇတၢင်ႇဝႆႉၼႂ်းဝႅပ်ႉၶဝ်ၼၼ်ႉၶႃႈၼေႃႈ။ ယင်းတိုၵ်ႉၵိုတ်းယူႇၼႂ်းၼၼ်ႉၼႆၶႃႈၼေႃႈ။ ဢႅပ်ႉတႆးႁဝ်း ဢၼ်ပဵၼ်လွၵ်းမိုဝ်းတႆးႁဝ်း ႁိုဝ် ဢီႈသင် တႆးႁဝ်းၵမ်ႈၽွင်ႈ ဢၼ်တီႈၵွၼ်ႇၼႃႈၼၼ်ႉၶႃႈၼေႃႈ။ လွၵ်းမိုဝ်းတႆး ဢၼ်တီႈတႆးၵေႃႉၶဝ်ၵႆႉထၢမ်ႁႃၼၼ်ႉၼႆၶႃႈၼေႃႈ။ ၸိုဝ်ႈဝႃႈ ၼမ်ႉၸႂ်တႆး ဢၼ်ဝႃႈၼၼ်ႉၶႃႈၼေႃႈ။ ၵမ်း တေႁႃၼႆႉ ႁဝ်းၵေႃႈမႃးတႅမ်ႈႁႃ တႅမ်ႈႁႃၵၼ်ၼႆႉ ၶဝ်ႈမႃးၼႂ်း ၵူးၵိူဝ်ႇၶရူမ်း ၶႃႈၼေႃႈ။ ၵူးၵိူဝ်ႇၶရူမ်း တႅမ်ႈဝႃႈ ၼမ်ႉၸႂ်တႆး ၶီးပွတ်ႉ ၼႆၼႆႉၶႃႈၼေႃႈ။ တႅမ်ႈမႃးၼႆၼႆႉၶႃႈ တေႁၼ်ၵႃႈၼႆႉၶႃႈၼေႃႈ။ ၵႃႈၼႆႉၵေႃႈမီး ၵႃႈၼႆႉၵေႃႈမီးၶႃႈ။ လႄႈၵေႃႈ တူဝ်ၼႆႉၶႃႈၼေႃႈ ဢၼ်တီႈၶႃႈၸႂ်ႉငၢႆႈတႄႉၼႆႉၶႃႈၼေႃႈ။ မႃးမီးၵႃႈၼႆႉ ႁဝ်းၵေႃႈတဵၵ်းတူဝ်ၼႆႉၶႃႈ တူဝ်သီၶဵဝ်ၼႆႉ တၢဝ်းလူတ်ႇ APK 4.8 မႅၵ်ႉၵပၢႆႉ ၼႆႉၶႃႈၼေႃႈ။ တဵၵ်းၼႆႉ ၵေႃႈပိူဝ်ႈၵမ်းၼႆႉၶႃႈ ၶိုၼ်ႈမႃး ႁဝ်းၵေႃႈတဵၵ်း ဢူဝ်ႇၶေႇ မၼ်းဝႃႈ This type of file can harm your device. Do you want to keep ၼမ်ႉၸႂ်တႆး ၶီးပွတ်ႉ ၼႃႇ။ ၼႆႉၵေႃႈ မၼ်းၾၢင်ႉပၼ်ႁဝ်း ဢၼ်ၼၼ်ႉမၼ်းဝႃႈ ၵူဝ်မၼ်းဢမ်ႇ ဢီႈသင်ဢႃႈ ၵူဝ်မီးဝႆးရတ်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ၸွင်ႇႁဝ်းတေလူတ်ႇယူႇႁႃႉၼႆ ၵေႃႈလူတ်ႇယူႇ ၵွပ်ႈဝႃႈႁဝ်းယုမ်ႇယမ်ဝႃႈမၼ်းမီးၶႃႈၼေႃႈ။ ၶႃႈၼေႃႈ လူတ်ႇယဝ်ႉ လူတ်ႇယဝ်ႉၼႆၶႃႈၼေႃႈ။ ႁဝ်းၵေႃႈမႃးတဵၵ်း ဢူဝ်ႇပႅၼ်ႇ ၶႃႈ ဢိၼ်ႇသတေႃး ၶႃႈၼေႃႈ။ ၵမ်းၼႆႉၵေႃႈ ဢူဝ်ႇပႅၼ်ႇ ၶႃႈ ၼႆၶႃႈၼေႃႈ။ လွၵ်းမိုဝ်းၼမ်ႉၸႂ်တႆး ဢူဝ်ႇၶေႇ ႁဝ်းၵေႃႈမႃးပိုတ်ႇပၼ် တူဝ်ၼႆႉၶႃႈၼေႃႈ။ တူဝ်ၼႆႉ တၢင်းပိုတ်ႇၸႂ်ႉ ၼႆၶႃႈၼေႃႈ ႁၢင်ႈၼူၵ်ႉၼႆႉၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇၶႃႈၼေႃႈ။ ၵမ်းၼႆႉ ႁဝ်းမႃးၵေႃႈ လိူၵ်ႈၸႂ်ႉတူဝ်ၼႆႉ ၶျူးၶီးပွတ်ႉ ၼႆၶႃႈၼေႃႈ။ လႄႈၵေႃႈ မႃးလိူၵ်ႈ ၼမ်ႉၸႂ်တႆး ၼမ်ႉၸႂ်တႆးၼႆႉ တူဝ်ၼႆႉၶႃႈၼေႃႈ။ ပိုတ်ႇၸႂ်ႉပၼ်ႁေ ၵမ်းၼႆႉ ႁဝ်းမႃးလိူၵ်ႈၽႃႇသႃႇ လိူၵ်ႈၽႃႇသႃႇ ပီႈၵၼ်ၼႆႉ လႄႈၵေႃႈ ဢဝ်ဢီႈသင်ၽွင်ႈ ၼႆၵေႃႈ ႁဝ်းလိူၵ်ႈဢဝ်လႆႈၼႆႉ မီးတႆး ထမ်း လၢဝ်း ဢီႇမူဝ်ႇၸီႇ တူဝ်ၼႆႉ တူဝ်ၼႆႉၵေႃႈဢဝ်ႁေ ထႆးၵေႃႈဢဝ်ႁေ ယဝ်ႉၵေႃႈ တႆးၶႃႈၼေႃႈ။ ဢူဝ်ႇၶေႇ တႆးထူဝ်ႇငွၵ်ႈၵေႃႈမီးၶႃႈၼေႃႈ ပဢူဝ်း မွၼ်း လၢဝ်း ဢူဝ်ႇၶေႇ ႁူၼ်ၶိုၼ်း မႃးၸၢမ်းတႅမ်ႈတူၺ်းၼႆၶႃႈၼေႃႈ။ ၼႃႈတႃဢမ်ႇပေႃးႁၢင်ႈလီၼႆၵေႃႈ မႃးၸၢမ်းလိူၵ်ႈတူၺ်းဢၼ်ၼႆႉ သီဢၼ်လႂ်လီၼႆႉ ပႆႇပေႃးထုၵ်ႇၸႂ် သီလႂ်ၶႅမ်ႉ ဢေႇ ဢၼ်ၼႆႉၵေႃႈလႆႈၶႃႈၼေႃႈ။ သီသမ်ႇသုင်းၼႆႉၼေႃႈ သၢမ်သွင် ၼႆႉၶႃႈၼေႃႈ။ ၵႃႈၼႃႈတူဝ်လဵၵ်ႉၼႆႉ ဢမ်ႇပေႃးႁၢင်ႈလီ တႄႉၼႄ ပေႉ ၼႆႉၶႃႈၼေႃႈ။ ဢဝ်ၶႃႈ သင် ဢၼ်ၼႆႉ တႅမ်ႈၸွမ်းပိူင်သွၼ်ႁဵၼ်းၼႆႉၶႃႈၼေႃႈ။ သင်ၶႂ်ႈတႅမ်ႈၸွမ်းပိူင်ထၢတ်ႈလဵၵ်ႉၼႆၵေႃႈလႆႈ ႁဝ်းၵေႃႈဢဝ်မၢႆဢၼ်ၼႆႉဢွၵ်ႇပၼ်ႁေ ႁဝ်းၵေႃႈ တေလႆႈတႅမ်ႈၸွမ်း တေတႅမ်ႈႁႂ်ႈၼႆ ဢမ်ႇလႆႈၶႃႈၼေႃႈ။ ၵွပ်ႈၼၼ် ႁဝ်းတေလႆႈတႅမ်ႈႁႂ်ႈၼႆ တႅမ်ႈႁႂ်ႈၼႆ တ ဢေ တေ ၼ ဢေ ၼေ မ ဢႄ ယၵ်းၸမ်ႈ မႄႈ လ တၢင်ႇ တိုတ်ႉ ၸမ်ႈ ၼ ပႅတ်ႇ ၸမ်ႈၼႃႈ လိုၼ်း ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွၵ်းမိုဝ်းၼမ်ႉၸႂ်တႆးၼႆၶႃႈၼေႃႈ။ ၵႂႃႇသွၵ်ႈႁႃၼႂ်း ၵူးၵိူဝ်ႇၶရူမ်း လႆႈယူႇၶႃႈၼေႃႈ။ မီးယူႇၼႂ်းၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။